ၽူႈၸၢႆးၵူၼ်းႁၢင်ႈလီၵေႃႉၼႆႉၶႃႈၼႃႇ ယွၼ်ႉပိူဝ်ႈဝႃႈ မၼ်းၸၢႆးႁၢင်ႈလီၼႃႇ ပူၼ်ႉတီႈလႄႈ ထုၵ်ႇၺႃးလိုပ်ႈဢွၵ်ႇဝၢၼ်ႈဢွၵ်ႇမိူင်း ဝႃႈၸိူင်ႉၼင်ႇၼႆၶႃႈဢေႃႈ။ ႁဝ်းၶႃႈမႃးထွမ်ႇတူၺ်း လၢႆးႁူဝ်ယွႆႈႁူဝ်ယႅမ်ႉမၼ်းၼႆၶႃႈၼေႃႈ။ ဢေႃႈၶႃႈ ပီႈၼွင်ႉၶႃႈ မိူဝ်ႈဝႃးၼႆႉၶႃႈၼႃႇ ဝၼ်းထီႉ 18 လိူၼ်ထူၼ်ႈ 4 ပီ 2023 ၼႆၶႃႈ ၶႃႈၵေႃႈလႆႈႁၼ်သိုဝ်ႇၶၢဝ်ႇၼွၵ်ႈမိူင်းၶႃႈၼေႃႈ ပိူၼ်ႈလႆႈမႃးပိုၼ်ၽႄႈ ၵဵဝ်ႇၵပ်းလွင်ႈၼႆႉၼႆၶႃႈဢေႃႈ။ ၶႃႈလႆႈႁၼ်မႅၼ်ႈယဝ်ႉၼႆၵေႃႈ ပဵၼ်ဢၼ်တူၵ်းဢူၵ်းတူၵ်းၸႂ်ၸွမ်းၶႃႈၼႃႇ။ ပီႈၼွင်ႉၶႃႈ ပေႃးဝႃႈႁဝ်းၶႃႈမႃးတူၺ်းၶႃႈၼေႃႈ ၸွမ်းၼင်ႇတီႈဢၼ်ႁဝ်းၶႃႈ ယၢမ်ႈငိၼ်းယၢမ်ႈလႆႈထွမ်ႇမႃးၶႃႈၼေႃႈ လၢႆလၢႆပွၵ်ႈလၢႆလၢႆၵမ်းၼႆႉ တေၵႆႉၵႆႉလႆႈငိၼ်းဝႃႈ တၢင်းႁၢင်ႈလီၶႃႈၼေႃႈ ၵူၼ်းၸၢႆးႁၢင်ႈလီ ၼၢင်းယိင်းႁၢင်ႈလီသေဢမ်ႇဝႃႈ တေလႆႈဝႃႈပဵၼ်ၶေႃႈလီ ပေႃးယဝ်ႉၵေႃႈ မီးတိုဝ်ႉတၢင်းသုၼ်ႇလႆႈၼမ်ၼမ်တႄႉတႄႉၼၼ်ႉၶႃႈၼေႃႈ တွၼ်ႈတႃႇၵူၼ်းႁၢင်ႈလီၼႆႉ ယွၼ်ႉပိူဝ်ႈဝႃႈ ၼႂ်းတူင်ႇဝူင်းၵူၼ်းဝႃႈသင်ဝႃႈၸိူဝ်းၼႆႉၼႆၵေႃႈ ပိူၼ်ႈၵေႃႈတေလႆႈၸႂ် ပေႃးယဝ်ႉၵေႃႈ ပၼ်ဢဵၼ်ပၼ်ႁႅင်း ၵူၼ်းၼႃႈတႃႁၢင်ႈလီႁၢင်ႈလဝ်းၼႆႉ ၵူၼ်းႁၢင်ႈလီႁၢင်ႈလဝ်းၼႆႉ မီးတိုဝ်ႉတၢင်းၵၢၼ်ငၢၼ်းၵၢၼ်ငိုၼ်းလႄႈ တိုဝ်ႉတၢင်းတႃႇၸိူဝ်ႉတၢင်ႇပိူင်ၼႆႉ တိူဝ်းလႆႈလီလိူဝ်သေ ၵူၼ်းတီႈဢမ်ႇႁၢင်ႈလီ ႁဵတ်းၸိူင်ႉၼႆ ၸွင်ႇမႅၼ်ႈၶႃႈႁိုဝ်။ ၵူၺ်းၵႃႈဝႃႈ ပေႃးဝႃႈႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉတႄႉၵေႃႈ တေလႆႈဝႃႈပဵၼ်ဢၼ်တူၵ်းဢူၵ်းတူၵ်းၸႂ်။